မႂ်ႇသုင်ၶႃႈ မႂ်ႇသုင် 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ တေဢဝ်လွၼ်ႉမွၼ်းၵႂၢမ်း သၢမ်ၶေႃႈ မႃးတွၼ်ႈပၼ်ဝႆႉ။ ပေႃးဝႃႈ ၵိူတ်ႇပဵၼ်ၵူၼ်းမႃး ၶႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ၶႂ်ႈမီးတၢင်းယူႇလီၵိၼ်ဝၢၼ် ၶႂ်ႈမီးတၢင်းဢွင်ႇမၢၼ် ၼႂ်းၼႃႈၵၢၼ် ၶႂ်ႈဢွင်ႇၶႂ်ႈမၢၼ် ႁႂ်ႈၼႃႈၵၢၼ်ႁဝ်း ႁႂ်ႈပေႉပိူၼ်ႈၼႆႉ မီးယူႇသၢမ်မဵဝ်းၶႃႈ။ လွၵ်းလၢႆး မီးယူႇသၢမ်လွၵ်း ပိူင်မၼ်းမီးယူႇသၢမ်ပိူင်။ လွၵ်းလၢႆးမီးသၢမ်မဵဝ်း ဢၼ်ဝႃႈ လမ်ႇလွင်ႈပုၼ်ႈတႃႇၵူၼ်းႁဝ်းၵူႈၵေႃႉ။ လွၵ်းလၢႆး ပၵ်းပိူင်မၼ်း ၶေႃႈထီႉၼိုင်ႈ လူဝ်ႇလႆႈမီးသတိပၺ်ႇၺႃႇၶႃႈ။ ၵူၼ်းႁဝ်းၶႃႈၵူႈၵေႃႉ လူဝ်ႇလႆႈမီးသတိပၺ်ႇၺႃႇ ပုၼ်ႈတႃႇၸႂ်ႉၸၢတ်ႈပၢၼ် ၽဝၸၢတ်ႈပၢၼ်ၵူၼ်းႁဝ်း လူဝ်ႇလႆႈမီးသတိပၺ်ႇၺႃႇ။ သတိပၺ်ႇၺႃႇ ဢၼ်ဝႃႈၼၼ်ႉ လူဝ်ႇလႆႈၶတ်းၸႂ် လူဝ်ႇလႆႈႁဵၼ်းႁူႉ ၵူႈပၢႆးပၢႆး ၵူႈပိူင်ပိူင် ၵူႈတၢင်းတၢင်း။ ပေႃးႁဝ်းမီးသတိပၺ်ႇၺႃႇ ၶတ်းၸႂ်ႁဵၼ်းႁူႉ ပေႃးၼႆ ၵူၼ်းၵေႃႉၼႆႉ မိူၼ်တင်းလႆႈၶိုၼ်ႈႁူင်းႁဵၼ်း ၵူႈဝၼ်း ၵူႈလိူၼ်ၵူႈပီၶႃႈ။ တၢင်းႁူႉတေတူဝ်ႈတွၼ်း။ တႃႇတေပဵၼ်ၵူၼ်းမီးသတိပၺ်ႇၺႃႇၼၼ်ႉ ၸဝ်ႈၵဝ်ႇလူဝ်ႇပဵၼ်ၵူၼ်းၶတ်းၸႂ်ဢဝ်ႁင်းၵူၺ်းၵေႃႉလဵဝ်ၶႃႈ။ ၸဝ်ႈၵဝ်ႇၸွႆႈတူဝ်ၵဝ်ႇလႆႈ ဢၼ်ၼႆႉလီလိူဝ်ပိူၼ်ႈ။ ဢမ်ႇလူဝ်ႇပႂ်ႉပိုင်ႈပိူၼ်ႈ လူဝ်ႇလႆႈပိုင်ႈတူဝ်ၵဝ်ႇ။ ဢမ်ႇလူဝ်ႇမုင်ႈမွင်းပိူၼ်ႈမႃးၸွႆႈ ႁႂ်ႈမုင်ႈမွင်းတူဝ်ၵဝ်ႇ ၸွႆႈတူဝ်ၵဝ်ႇလႆႈၼႆႉ ၶႅမ်ႉလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၶေႃႈထီႉၼိုင်ႈ လူဝ်ႇလႆႈမီးသတိပၺ်ႇၺႃႇ လူဝ်ႇၶတ်းၸႂ်ႁဵၼ်းႁူႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင် လူဝ်ႇမီးတၢင်းယိူင်းဢၢၼ်း။ တၢင်းယိူင်းဢၢၼ်း ဢၼ်ဝႃႈၼၼ်ႉ ယိူင်းမၢႆ ယိူင်းဢၢၼ်းၼႆႉ မိူၼ်ၼင်ႇၶဵမ်ၸီႉသဵၼ်ႈတၢင်းၸဝ်ႈၵဝ်ႇ။ ၶဵမ်ၸီႉသဵၼ်ႈတၢင်းၸဝ်ႈၵဝ်ႇ ၵႂႃႇၸွမ်းပၢႆၶဵမ်သဵၼ်ႈတၢင်း ဢၼ်မၢၼ်ႇမႅၼ်ႈလႄႈ ၸိုဝ်ႈၸႂ်ႈ ထုၵ်ႇမႅၼ်ႈ။ ပေႃးဝႃႈမီးတၢင်းယိူင်းဢၢၼ်း မၼ်ႈၵိုမ်း မီးတၢင်းယိူင်းဢၢၼ်းမၢၼ်ႇမႅၼ်ႈ ပေႃးၼႆ ၵူၼ်းၵေႃႉၼႆႉ ၽဝၸၢတ်ႈပၢၼ် မီးလွင်ႈၶိုၼ်ႈယႂ်ႇမႂ်ႇသုင် မီးလွင်ႈဢွင်ႇမၢၼ်လႆႈၶႃႈ။ ၵမ်းၼႆႉ ထိုင်ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ပၢႆးယူႇလီ။ ပၢႆးယူႇလီ ဢၼ်ဝႃႈၼၼ်ႉ လူဝ်ႇလႆႈလုမ်းလႃး ႁၵ်ႉသႃတူဝ်ၶိင်း ၵူႈပွတ်းတွၼ်ႈ ၼင်ႇႁိုဝ်တူဝ်ၵဝ်ႇ တေယူႇလီလွတ်ႈၽေး ယူႇလီမီးႁႅင်း တူဝ်ၶိင်းၵႅၼ်ႇၶႅင် ႁႅင်းပိင်ႇၺႃႇ ႁႅင်းတူဝ် ႁႅင်းၺၢၼ်ႇ ႁႅင်းၸႂ်ၵႅၼ်ႇၶႅင်လႆႈၼၼ်ႉ ယူႇတီႈပၢႆးယူႇလီၸဝ်ႈၵဝ်ႇ။ ပေႃးၸဝ်ႈၵဝ်ႇၶတ်းၸႂ်လႆႈသၢမ်ၶေႃႈၼႆႉ ပေႃးၼႆ ၸဝ်ႈၵဝ်ႇတေပဵၼ်ၵူၼ်းဢႃႇယုယိုၼ်းယၢဝ်း ႁဵတ်းၵၢၼ်သင်ၵေႃႈဢွင်ႇမၢၼ် ၼႃႈၵၢၼ်ၵေႃႈၶိုၼ်ႈယႂ်ႇႁိူဝ်ႈႁိူင်းလႆႈၶႃႈ။ ၶေႃႈထီႉၼိုင်ႈ လူဝ်ႇလႆႈမီးသတိပၺ်ႇၺႃႇ လူဝ်ႇၶတ်းၸႂ်ႁဵၼ်းႁူႉ။ ၶေႃႈထီႉသွင် လူဝ်ႇမီးတၢင်းယိူင်းဢၢၼ်းမၼ်ႈၵိုမ်း တၢင်းယိူင်းဢၢၼ်းမၢၼ်ႇမႅၼ်ႈ။ တၢင်းယိူင်းဢၢၼ်းၵေႃႈ မိူၼ်ပၢႆၶဵမ်လႅမ် ၸီႉၼႄသဵၼ်ႈတၢင်းၸဝ်ႈၵဝ်ႇ။ ၶေႃႈထီႉသၢမ် ပၢႆးယူႇလီၶႅမ်ႉ တူဝ်ၶိင်းၵႅၼ်ႇၶႅင်မီးႁႅင်း။ ၼင်ႇႁိုဝ်ပၢႆးယူႇလီတေၶႅမ်ႉ ၸဝ်ႈၵဝ်ႇ လူဝ်ႇလႆႈပဵၼ်ၵူၼ်းမေႃတူၺ်း မေႃလုမ်းလႃး မေႃယူႇမေႃၵိၼ် မေႃၵႂႃႇမေႃပႆ မေႃႁဵတ်းမေႃသၢင်ႈ မေႃလိုဝ်ႈႁိူဝ်ႉ ၶိင်ႇၼွၼ်းၵေႃႈၼွၼ်းၸဝ်ႉၸဝ်ႉ ယဝ်ႉၵေႃႈ ဢွၵ်ႇႁႅင်းတႃႇသေႇ ၸိူင်ႉၼႆၼႆႉ ပဵၼ်ၶွင်တွၼ်ႈ ၶေႃႈၵႂၢမ်းသၢမ်ၶေႃႈ ဢၼ်တီႈသြႃႇႁဝ်းသွၼ် လႄႈ ၶႃႈၵေႃႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ဢဝ်ၶေႃႈၵႂၢမ်းသၢမ်ၶေႃႈမႃးတွၼ်ႈပၼ်။ ၶေႃႈၵႂၢမ်းသၢမ်ၶေႃႈမိူဝ်ႈၼႆႉ ပေႃးဝႃႈ တွင်းဝႆႉ ပေႃးၼႆၵေႃႈ ၸဝ်ႈၼၼ်ႉ ၽူႈၼၼ်ႉ တေပဵၼ်ၵူၼ်းတီႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးလွင်ႈဢွင်ႇမၢၼ် ၼႂ်းၸၢတ်ႈပၢၼ်ၽဝပဵၼ်ၵူၼ်းၶႃႈ။ မီးသၢမ်ၶေႃႈၶႃႈၼေႃႈ။ ၶေႃႈထီႉၼိုင်ႈ လူဝ်ႇမီးသတိပၺ်ႇၺႃႇ။ သတိပၺ်ႇၺႃႇ လူဝ်ႇၶတ်းၸႂ်ႁဵၼ်းႁူႉ။ ၶေႃႈထီႉသွင် လူဝ်ႇမီးတၢင်းယိူင်းဢၢၼ်းမၼ်ႈၵိုမ်း။ တၢင်းယိူင်းဢၢၼ်း မိူၼ်ၶဵမ်ပၢႆလႅမ် ၸီႉၼႄသဵၼ်ႈတၢင်းမၼ်ႈမႅၼ်ႈ။ ၶေႃႈထီႉသၢမ် လူဝ်ႇမီးပၢႆးယူႇလီၶႅမ်ႉ။ ပၢႆးယူႇလီၶႅမ်ႉ ဢၼ်ဝႃႈၼၼ်ႉ တူဝ်ၶိင်းၸဝ်ႈၵဝ်ႇ လူဝ်ႇမေႃလုၵ်ႉလုမ်းလႃး လူဝ်ႇမေႃၵိၼ်မေႃယမ်ႉ မေႃလိုဝ်ႈႁိူဝ်ႉ မေႃယူႇမေႃသဝ်း မေႃႁဵတ်းမေႃသၢင်ႈ ၼင်ႇႁိုဝ်တူဝ်ၶိင်းၸဝ်ႈၵဝ်ႇ တေယူႇလီမီးႁႅင်းၼၼ်ႉ ႁႂ်ႈႁၵ်ႉသႃပၢႆးယူႇလီ ယူႇလီ မီးဢႃႇယုယိုၼ်းယၢဝ်း မီးၶၢဝ်းယၢမ်းႁဵတ်းၵၢၼ်ႁိုင် ၵၢၼ်သင်ၵေႃႈယဝ်ႉ။ ၵေႃႉတီႈမီးသၢမ်ၶေႃႈၼႆႉ တေပဵၼ်ၽူႈဢွင်ႇမၢၼ် ယဝ်ႉၵေႃႈဢွင်ႇပေႉ။ ၼႂ်းမိူင်းၶႄႇ မိူဝ်ႈပူၼ်ႉမႃး 500 ပီ မီးၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ သူႇမႃႇဢီႇ။ သူႇမႃႇဢီႇၼႆႉ ပဵၼ်ၵူၼ်းၸႂ်ယဵၼ် ၸႂ်ၼိမ် ၵဵပ်းတူဝ် ယူႇ ဢႃႇယုယိုၼ်းယၢဝ်းလိူဝ်ပိူၼ်ႈ ပဵၼ်ၵူၼ်းလၵ်းလႅမ် ၼႂ်းၵၢပ်ႈပၢၼ် သၢမ်ၸုမ်းႁိူဝ်ႈႁိူင်း။ သၢမ်ၸုမ်းၼၼ်ႉ တိုၵ်းၵၼ် ၶၢဝ်းတၢင်း 50 ပီမိူင်း တိုၵ်းၵၼ်ၵႂႃႇ တိုၵ်းၵၼ်မႃး သၢမ်ၸုမ်းၵေႃႈ ပဵၼ်သၢမ်မိူင်း။ မိူင်းၼိုင်ႈ ပဵၼ်မိူင်းၵၢင်တၢင် သုၼ်ၵူၼ်း ပဵၼ်လုၵ်ႈၶုၼ်ၼၢင်း ၸိူဝ်ႉၸဝ်ႈၶိူဝ်းၶုၼ်ဢွၼ်ႁူဝ် ပဵၼ်ၵူၼ်းသိုပ်ႇငိူၼ်ႈၸဝ်ႈၶိူဝ်းၶုၼ် ၶၢႆႇသႅင်ၽၼ်းၶမ်း ပဵၼ်ၵူၼ်းမီးၸွမ်း ႁဵတ်းၸွမ်းပၵ်းပိူင်ထမ်းတြႃးမၢၼ်ႇမႅၼ်ႈ။ ပေႃးမီးၽွၼ်းလီၵေႃႈႁဵတ်းၵေႃႉ ပေႃးဢမ်ႇမီးၽွၼ်းလီၵေႃႈဢမ်ႇႁဵတ်းၵေႃႉ။ ဢၼ်ၼႆႉ ၸုမ်းသုၼ်ၵူၼ်းၶဝ်။ ၸုမ်းၼိုင်ႈထႅင်ႈၸုမ်းၼိုင်ႈ ပဵၼ်ၶုၼ်ႁေႃၶမ်းလဝ်ႉပီႇ ပဵၼ်ၵူၼ်းဢွၼ်ႇၼွၵ်ႈၶႅင်ၼႂ်း မေႃၸွမ်းၸႂ်ပိူၼ်ႈ မေႃၸွမ်းလူမ်းပိူၼ်ႈ မေႃယုၵ်ႉယွင်ႈပၼ်ႁႅင်းပိူၼ်ႈ ဢမ်ႇပေႉၵိၼ်ပိူၼ်ႈ ၸွမ်းထမ်းတြႃးမၢၼ်ႇမႅၼ်ႈ။ ၼႆႉပိူၼ်ႈႁွင်ႉဝႃႈ ၸုမ်းၶုၼ်ႁေႃၶမ်းလဝ်ႉပီႇ။ ထႅင်ႈၸုမ်းၼိုင်ႈ ပဵၼ်ၸုမ်းၸူဝ်းသူဝ်။ ၸူဝ်းသူဝ် ႁဵတ်းၸွမ်းပၵ်းပိူင် ဢၼ်လူဝ်ႇလႆႈပေႉ။ ပေႃးပေႉၵေႃႈလႆႈယဝ်ႉ ၽႂ်ၶႂ်ႈပဵၼ်ႁိုဝ်ပဵၼ် လူဝ်ႇလႆႈပေႉၵူၺ်း။ ၼႆႉပဵၼ် ပေႃးၵႂၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပေႃႇလသီႇၼေႃႈ။ ပေႃးၵႂၢမ်းမိူဝ်ႈၵွၼ်ႇၼႆႉ ပိူၼ်ႈဝႃႈ ၶဝ်ႁဵတ်းၸိူင်ႉၼၼ်။ သၢမ်ၸုမ်းသၢမ်မိူင်းၼႆႉ ၶဝ်လၢတ်ႈၵႂၢမ်း မီးဝႆႉ ဢမ်ႇမိူၼ်ၵၼ်။ သၢမ်ၸုမ်း ၸုမ်းၵၢင်တၢင်ၼႆႉ ႁဵတ်းၸွမ်းထမ်းတြႃး ပေႃးမီးၽွၼ်းလီၵေႃႈႁဵတ်းၵေႃႉ ပေႃးဢမ်ႇမီးၽွၼ်းလီၵေႃႈဢမ်ႇႁဵတ်းၵေႃႉ။ ၸုမ်းၶုၼ်ႁေႃၶမ်းလဝ်ႉပီႇ ဢွၼ်ႇၼွၵ်ႈၶႅင်ၼႂ်း တၢင်းၼွၵ်ႈတူၺ်း ၶႅမ်ႉလႅပ်ႈ တၢင်းၼႂ်းၶႅင် မိူၼ်တႅင်ႈလဵၵ်း တႅင်ႈတွင်း မီးတၢင်းယိူင်းဢၢၼ်း မၼ်ႈၵိုမ်း။ ၸုမ်းထီႉသၢမ် ၸုမ်းၸူဝ်းသူဝ် ၽႂ်ၶႂ်ႈပဵၼ်ၸိူင်ႉႁိုဝ်ပဵၼ် တူဝ်ၸဝ်ႈၵဝ်ႇ လူဝ်ႇလႆႈပဵၼ်ၽူႈဢွင်ႇပေႉ ၵေႃႈ မၵ်းမၼ်ႈဝႃႈ ပဵၼ်ၽူႈဢွင်ႇပေႉ။ ၶဝ်သၢမ်ၸုမ်း တိုၵ်းၵၼ်ၵႂႃႇတိုၵ်းၵၼ်မႃး ဢမ်ႇမီးၽႂ်ပေႉႁေၵေႃႉ။ ၵမ်းလိုၼ်းသုတ်း ၶဝ်ၸဝ်ႈၸိူဝ်းၼႆႉ တၢႆသေ လပ်းတႃလိုမ်းမိူင်းၵႂႃႇ တင်းသၢမ်ၵေႃႉ။ ယဝ်ႉ ၽိူဝ်ႇဝၢႆးသေၼၼ်ႉ ၵူၼ်းဢၼ်တီႈၶႃႈဝႃႈမိူဝ်ႈၵႆႈၼၼ်ႉ ၸိုဝ်ႈဝႃႈ သူႇမႃႇဢီႇၼၼ်ႉ ပဵၼ်ၵူၼ်းယိပ်းသိုၵ်း ၼႂ်းၸုမ်းၸူဝ်းသူဝ်ၶဝ် ၶိုၼ်းလုၵ်ႉၽိုၼ်ႉ တိုၵ်းဢဝ်တင်းသၢမ်ၸုမ်းၼႆႉ ပေႉၵႂႃႇ။ ၵွပ်ႈပိူဝ်ႈဝႃႈ မၼ်းၵဵပ်းတူဝ် လပ်ႉလပ်ႉ မေႃယူႇမေႃၵိၼ် မေႃၵဵပ်းတူဝ်ယူႇ ႁဵတ်းႁႂ်ႈဢႃႇယုမၼ်းၸဝ်ႈယိုၼ်းယၢဝ်း။ ၵူၼ်းမီးဢႃႇယုယိုၼ်းယၢဝ်း ၵေႃႈ ၵွပ်ႈပိူဝ်ႈလႆႈယိၼ်းၼမ် လႆႈႁၼ်ၼမ် လႆႈထူပ်းၼမ်လႄႈ မီးတၢင်းႁူႉၼမ် ၸင်ႇဝႃႈ ၵမ်းလိုၼ်းသုတ်း ၵေႃႉတီႈဢႃႇယုယိုၼ်းယၢဝ်းလိူဝ်ပိူၼ်ႈ ပဵၼ်ၽူႈဢွင်ႇပေႉ ဢဝ်လွင်ႈဢွင်ႇပေႉလႆႈ။ ၵွပ်ႈပိူဝ်ႈၵူၼ်းႁဝ်း ၵိူတ်ႇ ၵႄႇ ၸဵပ်း တၢႆ ဢမ်ႇလွတ်ႈၽႂ်။ ပေႃးၵိူတ်ႇမႃးယဝ်ႉၵေႃႈၵႄႇ၊ ပေႃးၵႄႇယဝ်ႉၵေႃႈထဝ်ႈ၊ ပေႃးထဝ်ႈယဝ်ႉၵေႃႈတၢႆ။ လွင်ႈၵိူတ်ႇ ၵႄႇ ၸဵပ်း တၢႆ၊ ၵိူတ်ႇႁေ ၵႄႇႁေ ၸဵပ်းႁေ တၢႆႁေ မၼ်းၵေႃႈဢမ်ႇလွတ်ႈၽႂ်။ ပေႃးၵိူတ်ႇမႃးၵေႃႈ ထဝ်ႈမႃးၵေႃႈၶိုၼ်းတၢႆ။ ၵူၺ်းၵႃႈ ၵူၼ်းၵေႃႉၼၢၼ်းတၢႆ ပဵၼ်ၽူႈဢွင်ႇပေႉ။ တၢင်းယိူင်းဢၢၼ်း မီးၵူႈၵေႃႉ၊ တၢင်းမုင်ႈမွင်း မီးၵူႈၵေႃႉ၊ တၢင်းၶတ်းၸႂ် မီးၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ်ၶႂ်ႈပဵၼ်ၽူႈဢွင်ႇမၢၼ် ၶႂ်ႈႁႂ်ႈၼႃႈၵၢၼ်ၸဝ်ႈၵဝ်ႇပဵၼ်ၽူႈဢွင်ႇပေႉ ၵေႃႈလူဝ်ႇလႆႈၸႂ်ႉၶေႃႈၵႂၢမ်းသၢမ်ၶေႃႈၼႆႉ ပဵၼ်ယတၼႃႇ ၼႂ်းၸႂ်သၢမ်ဢၼ် သိမ်းဝႆႉ ယိပ်းတိုဝ်းဝႆႉ ၶေႃႈၵႂၢမ်းသၢမ်ၶေႃႈၼႆႉ တေၸွႆႈ ပဵၼ်ၽူႈဢွင်ႇမၢၼ်လႆႈၶႃႈ။ ၽၢၵ်ႇဝႆႉၶႃႈ။ မိူဝ်ႈၼႆႉ ဢဝ်ၶေႃႈၵႂၢမ်းသၢမ်ၶေႃႈ မႃးတွၼ်ႈပၼ်ၽူႈထွမ်ႇငိၼ်းႁဝ်းၶဝ်။ ၶေႃႈထီႉၼိုင်ႈ လူဝ်ႇမီးသတိပၺ်ႇၺႃႇ။ ၶေႃႈထီႉၼိုင်ႈ လူဝ်ႇလႆႈမီးသတိပၺ်ႇၺႃႇ။ သတိဢၼ်ဝႃႈၼၼ်ႉ ဢမ်ႇလူင်ဢမ်ႇလိုမ်း၊ ပိင်ႇၺႃႇဢၼ်ဝႃႈၼၼ်ႉ ပဵၼ်တၢင်းႁူႉတၢင်းမေႃ။ သတိပၺ်ႇၺႃႇ လူဝ်ႇၶတ်းၸႂ်ႁဵၼ်းႁူႉ။ ၶေႃႈထီႉသွင် လူဝ်ႇမီးတၢင်းယိူင်းဢၢၼ်းမၼ်ႈၵိုမ်း။ တၢင်းယိူင်းဢၢၼ်းဢၼ်ဝႃႈၼၼ်ႉ ပဵၼ်ၶဵမ်ၸီႉၼႄသဵၼ်ႈတၢင်း ဢၼ်မၢၼ်ႇမႅၼ်ႈ။ ၶေႃႈထီႉသၢမ် ပၢႆးယူႇလီ။ တူဝ်ၶိင်းၵူၼ်း လူဝ်ႇလႆႈမီးလွင်ႈယူႇလီ။ ပေႃးႁဝ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ပၢႆးယူႇလီၵႅၼ်ႇၶႅင် ပေႃးၼႆ ႁိုင်မႃး ႁဝ်းၵေႃႈတေပဵၼ်ၽူႈဢွင်ႇမၢၼ် ပဵၼ်ၽူႈဢွင်ႇပေႉ ယွၼ်ႉတၢင်းၶတ်းၸႂ်သၢမ်ဢၼ်ၼႆႉ ႁဵတ်းသင်ၵေႃႈ ဢွင်ႇမၢၼ်လႆႈယူႇၶႃႈ။ ၶႃႈႁဝ်းၶႃႈ လႆႈၶေႃႈၵႂၢမ်းသၢမ်ၶေႃႈ မႃးၽၢၵ်ႇတွၼ်ႈ ပေႃႈမႄႈပီႈၼွင်ႉၶဝ် ၵႃႈၼႆႉၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်း ၸႂ်ၵမ်ႉၶႃႈ။ မႂ်ႇသုင်ၶႃႈ။